မႂ်ႇသုင် တုင်ႉတၵ်ႉမႂ်ႇသုင် ၽူႈၵမ်ႉထႅမ်လႄႈ ၽူႈပၼ်ဢဵၼ်ပၼ်ႁႅင်း ၼႂ်းၶျွင်ႈၶၢဝ်ႇတႆး ၾႅတ်ႉသျိၼ်း ၶွင်ႁဝ်း မူတ်းတင်းသဵင်ႈယူႇၶႃႈဢေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ ႁူပ်ႉထူပ်းၵၼ် ဝၼ်းထီႉ 20 လိူၼ်ထီႉ 9 ပီ 2025 လိူၼ် 10 လွင်ႈ 14 ၶမ်ႈ ႁူပ်ႉထူပ်းၵၼ် ၼႂ်းဝၼ်းသဝ်ၼႆႉၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ တေမီးတင်းႁူဝ်ၶေႃႈၶၢဝ်ႇ သိုၵ်းမၢၼ်ႈ တင်းသိုၵ်းတဢၢင်း TNLA ပဵၼ်ပၢင်တိုၵ်းၵၼ် ၵူၼ်းဝၢၼ်ႈသွင်ၵေႃႉ ၺႃးမၢၵ်ႇၵွင်ႈလႄႈ ယဵပ်ႇမၢၵ်ႇလူးတၢႆၸွမ်း ဝႃႈၼႆၶႃႈဢေႃႈ။ ဢေႃႈၶႃႈ သိုၵ်းမၢၼ်ႈ ၶွၼ်ႈႁႅင်း သိုၵ်းတိုၵ်းၽဵဝ်ႈ TNLA ၼႂ်းၸႄႈဝဵင်းၵျွၵ်ႉမႄးလႄႈ ပၢင်တိုၵ်းပဵၼ်ႁၢဝ်ႈႁႅင်း ၵူၼ်းဝၢၼ်ႈသွင်ၵေႃႉ ၺႃးမၢၵ်ႇၵွင်ႈလႄႈ ယဵပ်ႇမၢၵ်ႇလူးတၢႆၸွမ်း ဝႃႈၼႆၶႃႈဢေႃႈ။ ဢေႃႈၶႃႈ ယွၼ်ႉငႃႈသိုၵ်းမၢၼ်ႈ ဢၼ်တိုၵ်းၽဵဝ်ႈ TNLA သေ ဢၼ်သိမ်းဢဝ်ၶိုၼ်း ဝဵင်းၵျွၵ်ႉမႄး ဢၼ် TNLA ၵုမ်းၵမ်ဝႆႉၼၼ်ႉလႄႈ ပၢင်တိုၵ်း တၢင်းတိုၵ်းသိုပ်ႇပဵၼ်ႁၢဝ်ႈႁႅင်းဝႆႉယူႇသေယဝ်ႉ ႁဵတ်းႁႂ်ႈမၢၵ်ႇၵွင်ႈတိူဝ်ႉၺႃး ၵူၼ်းဝၢၼ်ႈၶၢႆးလူင်လႄႈ ယဵပ်ႇၺႃးမၢၵ်ႇၶႃပုတ်းၵႂႃႇသေဢမ်ႇၵႃး သိုၵ်းပလွင် TNLA ၼႆႉ ႁႃတီႉၺွပ်းဢဝ် ၵူၼ်းမိူင်းၵျွၵ်ႉမႄးၵႂႃႇတင်းၼမ် လႆႈႁူႉၼင်ႇၼႆ။ ဢေႃႈၶႃႈ မိူဝ်ႈလဵဝ်ၼႆႉ ငႃႈသိုၵ်းၶွင်သီႇသိုၵ်းမၢၼ်ႈ ထူဝ်းသိုၵ်းၶိုၼ်ႈလေႃႇတိုၵ်း TNLA ဝၢၼ်ႈၵွင်းမူးလႅင်ၼၼ်ႉဢေႃႈ။ ဝၢၼ်ႈၵွင်းမူးလႅင်ၼႆႉ မီးၼိူဝ်သဵၼ်ႈတၢင်းလူင် ၼႂ်းၵႄႈဝၢၼ်ႈပၢင်ႇတိုင်လႄႈ ဝၢၼ်ႈၶၢႆးတူၼ်ႈႁုင်းၼၼ်ႉဝႆႉထႅင်ႈဢေႃႈ။ သွင်ၽၢႆႇတိုၵ်းသိုပ်ႇပဵၼ်ပၢင်တိုၵ်းၵၼ် ႁၢဝ်ႈႁႅင်းဝႆႉယူႇၶႃႈ ၼႆယဝ်ႉ။ ယဝ်ႉ သိုပ်ႇလၢတ်ႈၼႄထႅင်ႈဝႃႈ မိူဝ်ႈဝႃးၼႆႉ တီႈဝၢၼ်ႈၶၢႆးလူင်လႄႈ ၼွင်ပဵတ်းၼၼ်ႉ ယွၼ်ႉသိုၵ်းမၢၼ်ႈလႄႈ သိုၵ်းတဢၢင်းၶဝ် ပဵၼ်ပၢင်တိုၵ်းယူႇၼၼ်ႉသေ မၢၵ်ႇၵွင်ႈတိူဝ်ႉသႂ်ႇ ၵူၼ်းဝၢၼ်ႈၶၢႆးလူင် ၼိုင်ႈၵေႃႉ ၸိုဝ်ႈလုင်းထုၼ်းၸိင်ႇ ဢႃႇယု 50 ပီ လႄႈ လူႉတၢႆထၢင်ႇတီႈၵႂႃႇ ၼႆဢေႃႈ။ ယဝ်ႉၵေႃႈ ၸၢႆးၵျေႃႇတဵင်း ယဵပ်ႇၺႃးမၢၵ်ႇ တီႈၼႂ်းသူၼ်ႁိမ်းႁိူၼ်းမၼ်းသေ ၶႃမၼ်းလႆႈပုတ်းၵႂႃႇလႄႈ မၼ်းလႆႈလူႉတၢႆၵႂႃႇ ၼႆဢေႃႈ လၢတ်ႈၼႄၼင်ႇၼႆ။ ၸွမ်းၼင်ႇငဝ်းလၢႆးမိူဝ်ႈလဵဝ်ၼႆႉတႄႉ ၽၢႆႇၶွင်သီႇသိုၵ်းမၢၼ်ႈၶဝ် ၶတ်းၸႂ်ၵုမ်းၵမ် ပွတ်းတွၼ်ႈသဵၼ်ႈတၢင်းလူင် ၶူဝ်ၵိုတ်ႈၼွင်ပိင်ၼၼ်ႉ လႆႈဢွၼ်တၢင်းသေ ထႅင်ႈၽၢႆႇၼိုင်ႈၵေႃႈ တိုၵ်းၶဝ်ႈၸူးဝဵင်းၵျွၵ်ႉမႄး ၽဵဝ်ႈ TNLA ဢၼ်ပၵ်းသဝ်းဝႆႉၸွမ်းဝၢၼ်ႈ ဢၼ်မီးၼိူဝ်သဵၼ်ႈတၢင်းလူင် ၽၢႆႇၸၢၼ်းဝဵင်းၵျွၵ်ႉမႄးၼၼ်ႉယူႇ လႆႈႁူႉၼင်ႇၼႆ။ ဢေႃႈၶႃႈ တႄႇဝၼ်းထီႉ 15 သႅပ်ႇထႅမ်ႇပႃႇ 2025 ၼၼ်ႉမႃး သိုၵ်းတဢၢင်း TNLA ၶဝ် ၶဝ်ႈသွၵ်ႈႁႃတီႉၺွပ်း လုၵ်ႈဢွၼ်ႇၼုမ်ႇႁၢႆးၸၢႆးယိင်းလႄႈ ၵူၼ်းဢႃႇယုယႂ်ႇၼၢင်းယိင်း ၼႂ်းဝဵင်းၵျွၵ်ႉမႄး ၸိူဝ်းဢၼ်ယူႇပႂ်ႉႁိူၼ်းယေးၽႂ်မၼ်း ၸိူဝ်းၼၼ်ႉၵေႃႈ ၸိူဝ်းၼၼ်ႉၵႂႃႇတင်းၼမ်သေ တေႃႇထိုင်ယၢမ်းလဵဝ်ၼႆႉၵေႃႈ ၵပ်းသိုပ်ႇဢမ်ႇလႆႈလႄႈ ႁဵတ်းပီႈၼွင်ႉတၢင်းႁိူၼ်း လႆႈမႆႈၸႂ်ၸွမ်းဝႆႉၼႆ ၵူၼ်းပိုၼ်ႉတီႈၶဝ်လၢတ်ႈၼင်ႇၼႆ။ ၵူၼ်းဝၢၼ်ႈၸိူဝ်းဢၼ်ၺႃးထုၵ်ႇ ၺႃးၸုမ်းသိုၵ်းတဢၢင်း TNLA တီႉၺွပ်းၵႂႃႇၼၼ်ႉ လႆႈႁူႉဝႃႈ ပဵၼ်ၵူၼ်းၼႂ်းဝၢၼ်ႈပဵင်းၼိမ် တိုဝ်ႉလႅင်လႄႈ ထႅင်ႈလၢႆလၢႆဝၢၼ်ႈ ၸိူဝ်းဢၼ်ယူႇၸွမ်းႁိမ်းဝဵင်းၵျွၵ်ႉမႄးလႄႈ ၼႂ်းဝဵင်းၵျွၵ်ႉမႄး ၸိူင်ႉၼႆဝႃႈၼႆ။ ဢေႃႈၶႃႈ တေႃႇထိုင်မိူဝ်ႈလဵဝ်ၼႆႉ ၽၢႆႇသိုၵ်းတဢၢင်း TNLA လႄႈ ၸုမ်းသိုၵ်းဢၼ်ယူႇၽၢႆႇတႂ်ႈၶဝ် မိူၼ်ၼင်ႇ DPLA PDF ၶဝ် ၸိူဝ်းၼႆႉၵေႃႈ ႁူမ်ႈမိုဝ်းၵၼ် ႁပ်ႉတိုၵ်းၵႅတ်ႇၶႄဝႆႉယူႇသေတႃႉ သင်ဝႃႈ ၶွင်သီႇသိုၵ်းမၢၼ်ႈ ၶိုၼ်းၵုမ်းၵမ်လႆႈ သဵၼ်ႈတၢင်းၶူဝ်ၵိုတ်ႈၼွင်ပိင်ၼၼ်ႉ ပေႃးၼႆတႄႉၸိုင် ပဵၼ်လွင်ႈငၢႆႈတႃႇသိုၵ်းမၢၼ်ႈၶဝ် တေတေႃႉသူင်ႇသိုၵ်းလႄႈ မၢၵ်ႇမိုတ်ႈၸိုၼ်းယၢမ်း လုၵ်ႉတၢင်းပၢင်ႇဢူး ၼွင်ၶဵဝ်သေ ၶဝ်ႈၸူး ၸႄႈဝဵင်းၵျွၵ်ႉမႄး ငၢႆႈငၢႆႈလူမ်လူမ် ၼႆယဝ်ႉ။ ၼွၵ်ႈသေၼၼ်ႉၵေႃႈ ၶွင်သီႇသိုၵ်းမၢၼ်ႈ ထူဝ်းသိုၵ်းလေႃႇတိုၵ်း ၽဵဝ်ႈပႅတ်ႈ တပ်ႉသိုၵ်းတဢၢင်း TNLA ၼိူဝ်သဵၼ်ႈတၢင်းလူင် ၼွင်ၶဵဝ် မိူင်းၵုတ်ႈၼၼ်ႉ ထႅင်ႈၽၢႆႇၼိုင်ႈသေ လႆႈပဵၼ်ပၢင်တိုၵ်းၵၼ် တင်းသိုၵ်းတဢၢင်း TNLA ၶဝ် ၵူႈဝၼ်းဝႃႈၼႆ။ ဢေႃႈၶႃႈ ၶၢဝ်ႇၼႆႉၵေႃႈ ငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉ မိူၼ်ၼႆၶႃႈဢေႃႈ။ ဢေႃႈၶႃႈ ႁဝ်းမႃးသိုပ်ႇထွမ်ႇထႅင်ႈ ၽူႈတွႆႇႁွၵ်ႈ တႅမ်ႈတၢင်ႇဝႆႉမိူၼ်ၵၼ်ၼႆၶႃႈၼေႃႈ။ ဢေႃႈၶႃႈ ၵူၼ်းပၢႆႈၽေးသိုၵ်း ၼႂ်းဝၢၼ်ႈၼွင်ပဵတ်း ယဵပ်ႇၺႃးမၢၵ်ႇလူႉတၢႆ ၽွင်းမိူဝ်းႁိူၼ်း ဝႃႈၼႆၶႃႈ။ ဢေႃႈၶႃႈ ဝၢႆးလင်ပၢင်တိုၵ်း ၼႂ်းၵႄႈသိုၵ်းမၢၼ်ႈလႄႈ သိုၵ်းတဢၢင်း TNLA ပဵၼ်ၼႂ်းဝၢၼ်ႈၼွင်ပဵတ်း ထုင်ႉၼွင်ပိင် ၸႄႈဝဵင်းၵျွၵ်ႉမႄး ၸိုင်ႈတႆးပွတ်းႁွင်ႇၼၼ်ႉ ၽၢႆႇတၢင်းသိုၵ်းမၢၼ်ႈ ၸႂ်ႉၵူၼ်းပၢႆႈၽေးသိုၵ်း ၸိူဝ်းယူႇဝႆႉၼႂ်းသူၼ်ၼႂ်းထိူၼ်ႇ ပွၵ်ႈမိူဝ်းၶိုၼ်းႁိူၼ်းၽႂ်မၼ်း။ မိူဝ်ႈဝႃး ဝၼ်းထီႉ 18 လိူၼ်ထီႉ 9 ပီ 2025 ယၢမ်းၵၢင်ၼႂ် ၵူၼ်းပၢႆႈၽေးသိုၵ်း ဝၢၼ်ႈၼွင်ပဵတ်း 25 လင်ၶႃးႁိူၼ်း ပွၵ်ႈၶိုၼ်းႁိူၼ်းဝၢၼ်ႈၽႂ်မၼ်း။ ၽွင်းၵူၼ်းပၢႆႈၽေးသိုၵ်း ပွၵ်ႈမိူဝ်းႁိူၼ်းၼၼ်ႉ ပီႈၵျေႃႇတဵင်း ဢႃႇယု 30 ပၢႆ ၵူၼ်းဝၢၼ်ႈၼွင်ပဵတ်း ယဵပ်ႇၺႃးမၢၵ်ႇ တၢင်းၼႃႈႁိူၼ်းၼၼ်ႉသေ ၶႃပုတ်းၵႂႃႇဝႃႈၼႆ။ ၽွင်းၺႃးမၢၵ်ႇၼၼ်ႉ ၽၢႆႇတပ်ႉတၢင်းသိုၵ်းမၢၼ်ႈ မႃးႁွင်ႉၵႂႃႇတီႈဝၢၼ်ႈၶၢႆးလူင် လိူတ်ႈဢွၵ်ႇၼမ်လူၼ်ႉသေ လႄႈ လူႉတၢႆၵႂႃႇ ယၢမ်းဝၢႆးဝၼ်း 4 မူင်းၼႆႉဝႃႈၼႆ။ ဢေႃႈၶႃႈ ၼၢင်းယိင်း ဢႃႇယု 30 ပၢႆ ၵူၼ်းပိုၼ်ႉတီႈ လၢတ်ႈၽူႈတွႆႇႁွၵ်ႈဝႃႈ မိူဝ်ႈဝႃးၼႆႉ ၶဝ်သိုၵ်းမၢၼ်ႈလၢတ်ႈဝႃႈ ၵူၼ်းယူႇၼႂ်းသူၼ် ပွၵ်ႈမိူဝ်းႁိူၼ်းၶိုၼ်းလႆႈယဝ်ႉၼႆလႄႈ ပၼ်ၵၼ်ပွၵ်ႈမိူဝ်းၶိုၼ်း။ ၽွင်းၵူၼ်းဝၢၼ်ႈပွၵ်ႈမိူဝ်းႁိူၼ်းၼၼ်ႉ ယဵပ်ႇၺႃးမၢၵ်ႇၼႃႈႁိူၼ်း ၶႃပုတ်းၵႂႃႇ ဢမ်ႇၸၢင်ႈသူင်ႇယူတ်းယႃတီႈလႂ်ဝႃႈၼႆ။ လိူဝ်ၼၼ်ႉ ၼႂ်းဝၼ်းထီႉ 17 လိူၼ်ထီႉ 9 ပီ 2025 ပၢင်တိုၵ်းသိုၵ်းမၢၼ်ႈ တင်းသိုၵ်းတဢၢင်း သိုပ်ႇပဵၼ်ႁၢဝ်ႈႁႅင်း တီႈတၢင်းဝၢၼ်ႈၶၢႆးလူင်။ ၽွင်းပၢင်တိုၵ်းၼၼ်ႉ ၵူၼ်းဝၢၼ်ႈၶၢႆးလူင် ၺႃးယိုဝ်းလူႉတၢႆၵႂႃႇၵေႃႉၼိုင်ႈ။ ၵေႃႉထုၵ်ႇၺႃးယိုဝ်းၼၼ်ႉ ၸိုဝ်ႈႁွင်ႉ လုင်းထုၼ်းၸိင်ႇ ဢႃႇယု 50 ပီပၢႆ ၺႃးယိုဝ်းတီႈတွင်ႉ လူႉတၢႆၵႂႃႇတီႈႁူင်းယႃဝဵင်း တီႈပၢင်ႇဢူႈ ပိင်ႇဢူးလုၼ်ႇ ၽွင်းယူတ်းယႃတူဝ်ဝႆႉၼႆယဝ်ႉ။ ၼၢင်းယိင်းၵူၼ်းပိုၼ်ႉတီႈ လၢတ်ႈၵႂႃႇတီႈႁွၵ်ႈဝႃႈ မိူဝ်ႈၼႆႉ ပၢင်တိုၵ်းယဵၼ်ဝႆႉ တၢင်းၶၢႆးလူင်ၼႆသေတႃႉ ပဵၼ်တၢင်းဝၢၼ်ႈၼမ်ႉသေႃး ၵူၼ်းမိူင်းယူႇၼႂ်းႁိူၼ်းၵေႃႈ ဢမ်ႇမီးလွင်ႈႁူမ်ႇလူမ်ႈ ပႃႈယူႇၼႂ်းထိူၼ်ႇၵေႃႈ ဢမ်ႇႁူမ်ႇလူမ်ႈ ဢမ်ႇမီးလွင်ႈႁူမ်ႇလူမ်ႈသင်ဝႃႈၼႆ။ ၽွင်းၵူၼ်းဝၢၼ်ႈပၢႆႈၽေးသိုၵ်းယူႇၼၼ်ႉ သိုၵ်းမၢၼ်ႈၶဝ် သွၵ်ႈတဝ်ႁိူၼ်းယေးၵူၼ်းမိူင်း ၼႂ်းဝၢၼ်ႈၼႂ်းႁိူၼ်းသေ ဢဝ်ၵႃးထေႃႉ ၶူဝ်းၶွင်ႁိူၼ်းယေး ၵူၼ်းပိုၼ်ႉတီႈၵႂႃႇ ဢမ်ႇၵိုတ်းလိူဝ်သင်။ ၼၢင်းယိင်းပိုၼ်ႉတီႈ လၢတ်ႈၽူႈတွႆႇႁွၵ်ႈဝႃႈ ၶူဝ်းၶွင်ၵူၼ်းမိူင်းတႄႉ ဢမ်ႇၵိုတ်းသင်ယဝ်ႉ ဢဝ်ၵႂႃႇမူတ်း။ ၵႃးထေႃႉၸိူဝ်းၼႆႉၵေႃႈ ဢဝ်ၵႂႃႇ။ ပေႃးပွၵ်ႈမိူဝ်းႁိူၼ်းၼႆႉ မၢင်ၸိူဝ်းမီးႁိူၼ်းၵေႃႈ ၶူဝ်းႁိူၼ်းၶူဝ်းယေးၼႆႉ ဢမ်ႇၵိုတ်းသင်။ မၢင်ၸိူဝ်းႁိူၼ်းၵေႃႈ ဢမ်ႇမီး ထုၵ်ႇၾႆးမႆႈ ဢမ်ႇၸၢင်ႈၵႂႃႇယူႇတီႈလႂ် ၵူၼ်းပိုၼ်ႉတီႈ ယၢပ်ႇၵိၼ်းၸႂ်ၼႃႇဝႃႈၼႆ။ ဝၢၼ်ႈဢၼ်သိုၵ်းမၢၼ်ႈၶဝ်တဝ်ဢဝ်ၶူဝ်းႁိူၼ်းၶူဝ်းယေးၵႂႃႇၼၼ်ႉ ပဵၼ်ဝၢၼ်ႈၼွင်ပိင်၊ ပၢင်ပဝ်း၊ ၼွင်ပဵတ်း၊ ၵျွင်းၵုင်း၊ မၢၼ်ႈၵွင်း၊ ပၢင်တိုင်၊ ပၢင်မၢၵ်ႇၶေႃ၊ လုၵ်းပႃ ၸိူဝ်းၼၼ်ႉၼႆယဝ်ႉ။ ၵူၼ်းပိုၼ်ႉတီႈလၢတ်ႈ တႄႇႁၢင်လိူၼ်ဢေႃးၵတ်ႉၼႆႉမႃး သိုၵ်းမၢၼ်ႈႁႅၼ်းသိုၵ်း ၶဝ်ႈဝၢၼ်ႈၵျွင်းၵုင်း ယူႇၼႂ်းဝၢၼ်ႈသေ ပႂ်ႉတၢင်းၶဝ်ႈဢွၵ်ႇဝၢၼ်ႈ ၵူတ်ႇထတ်း ၸႅတ်ႈထၢမ်ၵူၼ်းမိူင်း ႁဵတ်းႁႂ်ႈၵူၼ်းပိုၼ်ႉတီႈ ပၢၵ်ႇပၢႆ ၶမ်ဝႆႉၼႂ်းဝၢၼ်ႈ ဢမ်ႇၸၢင်ႈၶဝ်ႈဢွၵ်ႇ လူဝ်ႇတၢင်းၸွႆႈထႅမ် ၶဝ်ႈၼမ်ႉတၢင်းၵိၼ်ဝႆႉ ႁၢဝ်ႈႁႅင်း ထိုင်ဝၼ်းမိူဝ်ႈၼႆႉဝႃႈၼႆ။ ဢေႃႈၶႃႈ ပေႃးတေလႆႈၵႂႃႇၼႂ်းသူၼ် ၼႂ်းႁႆႈ ၼႂ်းယုမ်ႇၸိူဝ်းၼႆႉၼႆၸိုင် ႁႂ်ႈၽၢင်ႉသတိ ၵိုၵ်းတူဝ်ဝႆႉတႃႇသေႇ။ ပေႃးထၢင်ႇထိူမ်ဝႃႈ မီးမၢၵ်ႇမႅင်းၼႆၸိုင် ယႃႇပေၵႂႃႇၸမ် ၵႂႃႇတိူဝ်ႉ ၵႂႃႇယႃႉ၊ ယႃႇဢဝ်မႆႉၶႄႇ ယႃႇၵႂႃႇတိူဝ်ႉ တွႆႇလႃးလႃး ပွႆႇတူဝ်သတ်း မိူၼ်ၼင်ႇ မႃမႅဝ်း ၵႂႃႇၼူမ် ၵႂႃႇတူၺ်းၵေႃႈ ဢမ်ႇၵိုင်ႇလီႁဵတ်း။ တင်းၵူၼ်းတင်းသတ်း တေလႆႈၶတ်းၸႂ်ယဵပ်ႇၶိုၼ်း ႁွႆးတိၼ်ၵဝ်ႇသေ ထွႆလင်သုတ်း ဢွၵ်ႇႁၢင်ႇယၢၼ်မႃး ၵႆၵႆမွၵ်ႈၼိုင်ႈဝႃး တႃႇတေပၼ်ၾၢင်ႉၵူၼ်းၸိူဝ်းတေလႆႈၽၢၼ်ႇၵႂႃႇမႃး ႁႂ်ႈပေႃးႁူႉဝႃႈ မီးၽေးမၢၵ်ႇမႅင်းၼၼ်ႉ ႁႂ်ႈႁဵတ်းမိၵ်ႈမၢႆဝႆႉသေဢၼ်ဢၼ် မိူၼ်ၼင်ႇပၵ်းလၵ်း ႁဵတ်းၶႂႃၶႃပေဝႆႉ ဢမ်ႇၼၼ် တႅမ်ႈလိၵ်ႈပၼ်ၾၢင်ႉဝႆႉသေ ၼႅတ်ႈၵႂႃႇသေႃႇၵႂႃႇလၢတ်ႈ ၵၢင်ႉၵေႇလႄႈ ၽူႈမီးပုၼ်ႈၽွၼ်း ၽၢႆႇႁူမ်ႇလူမ်ႈၵူၼ်းၼႂ်းဝၢၼ်ႈ ယႃႇႁႂ်ႈၸႂ်ႉသဵၼ်ႈတၢင်းဢၼ်မီးၽေးမၢၵ်ႇမႅင်းၼၼ်ႉ ဝႃႈၼႆယဝ်ႉ။ ဢေႃႈၶႃႈ TNLA သိုၵ်းတဢၢင်း တီႉၺွပ်းၵူၼ်းဝၢၼ်ႈ ၼႂ်းၸႄႈဝဵင်းၵျွၵ်ႉမႄး ၺွပ်းပႃးၼၢင်းယိင်း ဝႃႈၼႆၶႃႈဢေႃႈ။ ဢေႃႈၶႃႈ တႄႇဝၼ်းထီႉ 15 လိူၼ်ထီႉ 9 ပီ 2025 မႃး သိုၵ်းတဢၢင်း TNLA ၶဝ်သွၵ်ႈတီႉၺွပ်းၵူၼ်းမိူင်း ဝဵင်းၵျွၵ်ႉမႄး ၸိူဝ်းၵိုတ်းယူႇ ပႂ်ႉႁိူၼ်းၽႂ်မၼ်း လုၵ်ႈဢွၼ်ႇၼုမ်ႇႁၢႆးၸၢႆးယိင်းၵူၺ်း ဢမ်ႇၵႃး တီႉပႃးၵူၼ်းဢႃႇယုယႂ်ႇ ၼၢင်းယိင်းၸိူဝ်းၼႆႉ ဝႃႈၼႆ။ ၼႂ်းဝဵင်းၵျွၵ်ႉမႄးၼႆႉ သိုၵ်းမၢၼ်ႈတင်းသိုၵ်းတဢၢင်း ပဵၼ်ပၢင်တိုၵ်းၵၼ်ဝႆႉႁၢဝ်ႈႁႅင်းသေ ၵူၼ်းဝၢၼ်ႈၸိူဝ်းၵိုတ်းၶမ်ဝႆႉၼႂ်းပိုၼ်ႉတီႈ ၺႃးသိုၵ်းတဢၢင်းတီႉၺွပ်း ႁွင်ႉဢဝ်ၵႂႃႇယၢမ်းလဵဝ် ၵပ်းသိုပ်ႇတိတ်းတေႃႇဢမ်ႇလႆႈလႄႈ ပီႈၼွင်ႉၵူၼ်းႁိူၼ်း ပဵၼ်ဢၼ်မႆႈၸႂ်ႁႅင်းဝႆႉၼႆ ၵူၼ်းၼုမ်ႇ ၵေႃႉႁူႉၸွမ်း ပိူင်ပဵၼ်လွင်ႈၼႆႉ လၢတ်ႈၼႄတီႈၽူႈတွႆႇႁွၵ်ႈဝႃႈၼႆ။ ဢေႃႈၶႃႈ ပူၼ်ႉမႃးသွင်သၢမ်ဝၼ်းၼႆႉ သိုၵ်းလွႆၶဝ်ၺွပ်းၶျေႃးၵူၼ်းဝၢၼ်ႈ ႁွင်ႉၵႂႃႇၵူၼ်းၸိူဝ်းၵိုတ်းပႂ်ႉဝႆႉႁိူၼ်းၽႂ်မၼ်း ၵႂႃႇတင်းသဵင်ႈ ၸဵမ်ၽူႈယိင်းၵူၼ်းၸၢႆး ႁွင်ႉၵႂႃႇမူတ်း ႁွင်ႉၵႂႃႇတၢင်းလႂ် ၵႂႃႇႁဵတ်းသင်ၼႆၵေႃႈ ဢမ်ႇလႆႈႁူႉၸွမ်း။ မိူဝ်ႈလဵဝ် တိတ်းတေႃႇၵပ်းသိုပ်ႇႁႃ ၵူၼ်းၸိူဝ်းၺႃးႁွင်ႉၵႂႃႇၼၼ်ႉၵေႃႈ ဢမ်ႇလႆႈ။ လႆႈႁူႉဝႃႈ ၵူၼ်းဝၢၼ်ႈၸိူဝ်းၺႃးသိုၵ်းတဢၢင်း လွၵ်ႇငိုတ်ႈတဵၵ်းႁွင်ႉတီႉၺွပ်းၵႂႃႇၼႆႉ ပဵၼ်ၵူၼ်းၼႂ်းဝၢၼ်ႈပဵင်းၼိမ် တိုဝ်ႉလႅင် ဢိၵ်ႇလၢႆလၢႆဝၢၼ်ႈ ၸိူဝ်းမီးယူႇၸွမ်းသၢပ်ႇဝဵင်းၵျွၵ်ႉမႄး လႄႈ ၼႂ်းဝဵင်းၵျွၵ်ႉမႄးၵမ်ႈၽွင်ႈ ဝႃႈၼႆ။ ယွၼ်ႉပၢင်တိုၵ်းၼႂ်းၸႄႈဝဵင်းၵျွၵ်ႉမႄး ပဵၼ်ဝႆႉၶၢဝ်းႁိုင်လႄႈ မၢင်ဝၢၼ်ႈၵေႃႈ သိုၵ်းတင်းသွင်ၽၢႆႇ ယိုဝ်းၵၼ်ႁၢဝ်ႈႁႅင်း၊ မၢင်ဝၢၼ်ႈၵေႃႈ သဵင်ၵွင်ႈယဵၼ်ဝႆႉ ၼႂ်းၶၢဝ်းပၢင်တိုၵ်းၼႆႉ ယွၼ်ႉမီးၽူႈလၵ်ႉလိူင်ႇၼမ်ႁႅင်းလႄႈ သင်ဢမ်ႇမီးၵူၼ်းႁိူၼ်းၽႂ်မၼ်းယူႇပႂ်ႉဝႆႉၸိုင် ၶူဝ်းၶွင်ႁၢႆလၢႆၵႂႃႇတင်းသဵင်ႈ။ ၵွပ်ႈၼၼ် ၵူၼ်းၼႂ်းပိုၼ်ႉတီႈလၢတ်ႈ လႆႈၵိုတ်းယူႇပႂ်ႉႁိူၼ်းၽႂ်မၼ်း ၼိုင်ႈႁိူၼ်းလႂ်ၼိုင်ႈၵေႃႉ ဝႃႈၼႆ။ ဢိၵ်ႇၼိူဝ်လွင်ႈၼႆႉသေ ၵူၼ်းမိူင်းဝဵင်းၵျွၵ်ႉမႄး ၸိူဝ်းလႆႈပၢႆႈၽေးသိုၵ်းဝႆႉ ဢွၼ်ၵၼ်တုၵ်းယွၼ်းႁႂ်ႈသိုၵ်းတဢၢင်း ပွႆႇၵူၼ်းဝၢၼ်ႈပၼ်ၶိုၼ်းဝႆးဝႆးၼႆယူႇ။ ၵူၼ်းၸိူဝ်းထုၵ်ႇတီႉၵႂႃႇပႃးၸွမ်း ပဵၼ်ၽႂ်လၢႆဝၢၼ်ႈလႂ်ၽွင်ႈၼႆ ၸိူဝ်းၼႆႉ တိုၵ်ႉၸွပ်ႇတူၺ်းႁူဝ်ယွႆႈမၼ်းယူႇ။ လွင်ႈၼႆႉ ယူႇတီႈၽူႈတွႆႇႁွၵ်ႈ ၵပ်းသိုပ်ႇၸူး ၸုမ်းသိုၵ်းတဢၢင်းယူႇၵေႃႈ သိုပ်ႇဢမ်ႇလႆႈ။ ဢေႃႈၶႃႈ ၸွမ်းၼင်ႇ လိၵ်ႈၵိၼ်ၵႅၼ်ႇၸီႇၼီႇဝႃႇ ၶွၼ်ႇဝႅၼ်ႇသျိၼ်ႇ တႄႉ ပႃးဝႆႉဝႃႈ သိုၵ်းၼႆႉ တေဢမ်ႇလႆႈပႃးၵွင်ႈၶူဝ်းသိုၵ်း ၶဝ်ႈၼႂ်းဝၢၼ်ႈၼႂ်းဝဵင်း၊ တေဢမ်ႇလႆႈတႄႉၺွပ်းဢဝ်ၵူၼ်းမိူင်းလႄႈလုၵ်ႈဢွၼ်ႇပဵၼ်တူဝ်ယိူဝ်ႇ ဢမ်ႇၼၼ် တႃႇၸႂ်ႉၼႂ်းၵၢၼ်သိုၵ်းလႃးလႃး။ သိုၵ်းထုၵ်ႇလီၵႅတ်ႇၵင်ႈပၼ်သုၼ်ႇလႆႈလႄႈ လွင်ႈလွတ်ႈၽေးၵူၼ်းမိူင်းလႄႈလုၵ်ႈဢွၼ်ႇၸိူဝ်းဢမ်ႇၶဝ်ႈပႃးၼႂ်းပၢင်တိုၵ်း၊ ၵူၼ်းၸိူဝ်းထုၵ်ႇၵုမ်းၶင် ၵူၼ်းမၢတ်ႇၸဵပ်းလႄႈဢမ်ႇယူႇလီ ၽူႈႁၢပ်ႇၵၢၼ်ပၢႆးယူႇလီလႄႈ ၸုမ်းပရိၶတ်ႉတၸိူဝ်းၼႆႉဝႃႈၼႆ။ ဢေႃႈၶႃႈ ၶၢဝ်ႇႁူဝ်ၼႆႉၵေႃႈ ၽူႈတွႆႇႁွၵ်ႈတႅမ်ႈတၢင်ႇဝႆႉမီးၼင်ႇၼႆၶႃႈဢေႃႈ။ ဢေႃႈၶႃႈ ႁဝ်းမႃးသိုပ်ႇထွမ်ႇထႅင်ႈႁူဝ်ၶေႃႈၶၢဝ်ႇ ငဝ်းလႅင်းႁုၼ်ႈမႂ်ႇတႅမ်ႈတၢင်ႇဝႆႉ ၽွင်းတႆးလႄႈၶၢင်တိုၵ်းၶတ်းၸႂ် ဢမ်ႇႁႂ်ႈပဵၼ်ပၼ်ႁႃတေႃႇၵၼ်ၼၼ်ႉ သိုၵ်းၶၢင် KIA ဢွၼ်ႁူဝ် PDF ၶဝ်ႈတိုၵ်း SNA ၼႂ်းဝဵင်းဝၢၼ်ႈမွၵ်ႇ။ ဢေႃႈၶႃႈ ၼႂ်းၽွင်းတိုၵ်းၶတ်းၸႂ် လူတ်းယွမ်းလွင်ႈပၼ်ႁႃၸၢဝ်းၶိူဝ်းၼႂ်းၵႄႈတႆးလႄႈၶၢင်ယူႇၼၼ်ႉ ၵူၺ်းၵႃႈယူႇတီႈတပ်ႉသိုၵ်းၶၢင် KIA ၶဝ် သမ်ႉဢွၼ်ဢဝ်ၸုမ်း PDF လၢႆမူႇလၢႆၸုမ်းသေ လေႃႇတိုၵ်းသိမ်းဝဵင်းဝၢၼ်ႈမွၵ်ႇ ဢၼ်တပ်ႉသိုၵ်းၸိူဝ်ႉၸၢတ်ႈတႆးလႅင် SNA ၵုမ်းၵမ်ဝႆႉၼၼ်ႉဝႃႈၼႆ။ မိူဝ်ႈလိူၼ်ဢေႃးၵတ်ႉ 2025 ၼၼ်ႉ ၽူႈၶဝ်ႈၸုမ်းၵေႃႇမတီႇၵေႃလိၵ်ႈလၢႆးလႄႈၾိင်ႈငႄႈတႆးလႅင် လႄႈၸုမ်းပုတ်းပၢင်လွင်ႈငမ်းယဵၼ်ၶၢင် PCG လႄႈ ၽူႈၼမ်းသႃႇသၼႃႇၶၢင် ႁူပ်ႉထူပ်းဢုပ်ႇဢူဝ်းၵၼ်တီႈဝဵင်း မိတ်ႉၵျီးၼႃးသေ လႆႈဢုပ်ႇဢူဝ်းၵၼ်တႃႇတေႁႄႉၵင်ႈလူတ်းယွမ်းလွင်ႈပၼ်ႁႃၸၢဝ်းၶိူဝ်းၼႂ်းၵႄႈတႆးလႄႈၶၢင် ၼႂ်းပိုၼ်ႉတီႈမိူင်းယၢင်းဝႃႈၼႆ။ ဝၢႆးသေဢုပ်ႇဢူဝ်းၵၼ် ၼင်ႇႁိုဝ်သွင်ၽၢႆႇတေဢမ်ႇပဵၼ်ပၼ်ႁႃတေႃႇၵၼ်ၼၼ်ႉ တႄႇဢဝ်မိူဝ်ႈဝၼ်းထီႉ 15 သႅပ်ႇထႅမ်ႇပႃႇ 2025 ၼၼ်ႉမႃး တပ်ႉသိုၵ်းၶၢင် KIA ဢွၼ်ဢဝ်ၸုမ်းလုၵ်ႉၽိုၼ်ႉ ပႃႈတႂ်ႈတပ်ႉသိုၵ်းၶၢင်ၶဝ်လႄႈ ပႃႈတႂ်ႈ NUG ၸိူဝ်းၼၼ်ႉ ႁူမ်ႈႁွမ်းၵၼ်သေ ဢဝ်ဢဵၼ်ႁႅင်းသိုၵ်းတင်းၼမ်တင်းလၢႆ ပိုတ်ႇၼႃႈသိုၵ်းၶဝ်ႈလေႃႇတိုၵ်း SNA လႄႈ သိုၵ်းမၢၼ်ႈၼႂ်းထုင်ႉဢိၼ်းတေႃႇလေႇ ဝဵင်းမိူင်းမွၵ်ႇ ဢၼ်တပ်ႉသိုၵ်း SNA ၵုမ်းၵမ်ဝႆႉၼၼ်ႉ ၽွမ်ႉၵၼ်လၢႆတီႈလၢႆတၢင်းသေ သွင်ၽၢႆႇၶိုၼ်းလႆႈပဵၼ်ပၢင်တိုၵ်းၵၼ်ထႅင်ႈ ၵူၼ်းၼႂ်းပိုၼ်ႉတီႈလၢတ်ႈၼႄၼင်ႇၼႆ။ ဢေႃႈၶႃႈ ၵူၼ်းပိုၼ်ႉတီႈဝဵင်းဝၢၼ်ႈမွၵ်ႇၵေႃႉၼိုင်ႈလၢတ်ႈၼႄဝႃႈ ၸုမ်းသိုၵ်းဢၼ်ဢွၼ် KIA ဢွၼ်ႁူဝ်ၼၼ်ႉ လႆႈငိၼ်းၶဝ်ယိုဝ်းၵၼ် ၸဵမ်မိူဝ်ႈဝၼ်းၶဝ်တေပဵၼ်ပၢင်တိုၵ်းယဝ်ႉၼၼ်ႉ ၵူၺ်းၵႃႈတီႈၼႂ်းဝဵင်းဝၢၼ်ႈမွၵ်ႇတႄႉ ဢမ်ႇၸႂ်ႈ ပဵၼ်ယူႇၸိူဝ်းၽၢႆႇၼွၵ်ႈဝဵင်းဝၢၼ်ႈမွၵ်ႇ ၽၢႆႇပူၼ်ႉၼမ်ႉၼၼ်ႉဝႆႉယူႇ။ ဢၼ်ဝႃႈသိုၵ်းၶၢင် KIA ယိုတ်းသိမ်းဢဝ် ဢွင်ႈတၵ်ႉၵုင်းၼၼ်ႉတႄႉ ဢမ်ႇၸႂ်ႈ တီႈၼၼ်ႈဢမ်ႇမီးပၢင်တိုၵ်းသင်ၶႃႈဝႃႈၼႆ။ တႃႇတေတိုၵ်းသိမ်းဢဝ် ဝဵင်းဝၢၼ်ႈမွၵ်ႇၼၼ်ႉ တပ်ႉသိုၵ်းၶၢင် KIA ဢွၼ်ႁူဝ် PDF တပ်ႉၵွင် 2 တပ်ႉၵွင် 4 တပ်ႉၵွင် 5 ၸႄႈတွၼ်ႈၵၢတ်ႇသႃလႄႈ ငႃးသိုၵ်းၼႃႈလိၼ်သိုၵ်းမၢႆ 1 တပ်ႉၵွင်တူင်ႉၼိုင် ၶိုၵ်ႉတွၼ်းၸုမ်းတူင်ႉၼိုင် ပကဖ ၸႄႈတွၼ်ႈၵၢတ်ႇသႃ ၸုမ်းတပ်ႉၵွင်လူင် ၸႄႈတွၼ်ႈၵၢတ်ႇသႃ ပကဖ ဝဵင်းဝၢၼ်ႈမွၵ်ႇ ၸိူဝ်းၼႆႉသေ လေႃႇတိုၵ်းမႃးႁၢဝ်ႈႁႅင်း လၢႆၽၢႆႇလၢႆတၢင်းၼႆယဝ်ႉ။ ၵူၼ်းၼႂ်းပိုၼ်ႉတီႈၵေႃႉၼိုင်ႈလၢတ်ႈထႅင်ႈဝႃႈ ဢမ်ႇထၢင်ႇဢမ်ႇထိူမ်သေ ယွၼ်ႉပိူဝ်ႈသိုၵ်းၶၢင် KIA လႄႈ ၸုမ်း PDF ပႃႈတႂ်ႈၶဝ်ၼၼ်ႉ လႃႈလႄႈယိုဝ်းမၢၵ်ႇလူင်သႂ်ႇၼႂ်းဝဵင်းဝၢၼ်ႈမွၵ်ႇလႄႈ ႁဵတ်းႁႂ်ႈမီးၵူၼ်းမိူင်းပိုၼ်ႉတီႈလႄႈ လူႉတၢႆမၢတ်ႇၸဵပ်းလႄႈ ႁိူၼ်းယေးလႄႈ လူႉၵွႆဝႃႈၼႆ။ လႆႈႁၼ်ဝီႇတီႇဢူဝ်ႇ ဢၼ်ဢဝ်ပိုၼ်ဢွၵ်ႇၼႄဝႆႉၼိူဝ်ဢွၼ်ႇလၢႆး ၼႂ်းပၢင်တိုၵ်းတီႈဝဵင်းဝၢၼ်ႈမွၵ်ႇၼၼ်ႉ ဝၢႆးသေၸုမ်း KIA PDF လႆႈထုၵ်ႇၺႃးတရူၼ်းပွႆႇမၢၵ်ႇသႂ်ႇၶဝ်ယဝ်ႉ တပ်ႉသိုၵ်းၶၢင် KIA လႄႈ PDF ၽၢႆႇတႂ်ႈၶဝ်ၼၼ်ႉ ဢွၼ်တေႃႉႁၢမ်ဢဝ်ၵူၼ်းမၢတ်ႇၸဵပ်းလႄႈ ၵူၼ်းတၢႆဢွၵ်ႇၵႂႃႇၼႆယဝ်ႉ။ ယၢမ်းလဵဝ် ၼႂ်းပိုၼ်ႉတီႈဢၼ်သိုၵ်းၶၢင် KIA သိုၵ်းလုၵ်ႉၽိုၼ်ႉ PDF ၵုမ်းၵမ်ဝႆႉၼႂ်းၸႄႈဝဵင်းဝၢၼ်ႈမွၵ်ႇၼၼ်ႉ တႄႇဢဝ်ဝၼ်းထီႉ 15 လိူၼ်သႅပ်ႇထႅမ်ႇပႃႇၼၼ်ႉၵႂႃႇ လႆႈပိၵ်ႉဢိုတ်းဝႆႉလွင်ႈၸႂ်ႉတိုဝ်းဢိၼ်ႇထႃႇၼႅတ်ႉ ဢမ်ႇမီးဝၼ်းမၵ်းတတ်းဝၼ်းမၼ်းၼႆယဝ်ႉ။ မိူၼ်ၼၼ်ၼင်ႇၵဝ်ႇ သဵၼ်ႈတၢင်းပျႃႇႁႃႇ ဢၼ်လုၵ်ႉတီႈၸႄႈဝဵင်းဢိၼ်ႇတေႃႇ ၵႂႃႇၸူးၸႄႈဝဵင်းဝၢၼ်ႈမွၵ်ႇၼၼ်ႉ လႄႈ ႁူမ်ႈပႃးသဵၼ်ႈတၢင်းသၢႆတၢင်းၵမ်ႈၽွင်ႈၵေႃႈ လႆႈထုၵ်ႇပိၵ်ႉဢိုတ်းဝႆႉတင်းသဵင်ႈ လူၺ်ႈဢမ်ႇမီးမၵ်းတတ်းမၼ်းၼႆယဝ်ႉ။ ၽၢႆႇၼိုင်ႈၵေႃႈ ၸုမ်း PDF ဢၼ်သိုၵ်းၶၢင် KIA ဢွၼ်ႁူဝ်သေ ၶဝ်ႈလေႃႇတိုၵ်းသိမ်းဢဝ်ဝဵင်းဝၢၼ်ႈမွၵ်ႇၼၼ်ႉ ယင်းပႆႇတၼ်းသိမ်းဢဝ်လႆႈတင်းမူတ်းသေဢမ်ႇၵႃး သိုၵ်း PDF ဢၼ်ႁူမ်ႈၵၼ်တင်း KIA ၸိူဝ်းၼၼ်ႉ ယွၼ်ႉဝႃႈထုၵ်ႇၽၢႆႇသိုၵ်းမၢၼ်ႈတိုၵ်းၶိုၼ်းလႄႈ လႆႈလူႉသုမ်းပၢင်သဝ်းတီႈယူႇပၼ်သိုၵ်းမၢၼ်ႈၵမ်ႈၽွင်ႈ လႆႈႁူႉၼင်ႇၼႆယဝ်ႉ။ ပၢင်တိုၵ်းတီႈဝဵင်းဝၢၼ်ႈမွၵ်ႇၼႆႉ တႄႇပဵၼ်မႃးၸဵမ်မိူဝ်ႈၼႂ်းဝၼ်းထီႉ 15 သႅပ်ႇထႅမ်ႇပႃႇၼၼ်ႉသေ တေႃႇထိုင်ၼႂ်းဝၼ်းထီႉ 19 သႅပ်ႇထႅမ်ႇပႃႇၼႆႉၵေႃႈ မၢင်ပိုၼ်ႉတီႈၼၼ်ႉ ပၢင်တိုၵ်းတိုၵ်းသိုပ်ႇပဵၼ်ဝႆႉယူႇလႄႈ ႁူႉၼင်ႇၼႆ။ ဢေႃႈၶႃႈ ၶၢဝ်ႇၼႆႉၵေႃႈ ငဝ်းလႅင်းႁုၼ်မႂ်ႇ တႅမ်ႈတၢင်ႇဝႆႉ မီးၼင်ႇၼႆၶႃႈဢေႃႈ။ ဢေႃႈၶႃႈ ႁဝ်းမႃးသိုပ်ႇထွမ်ႇထႅင်ႈ ႁူဝ်ၶေႃႈၶၢဝ်ႇ တႆးလွတ်ႈလႅဝ်း တႅမ်ႈတၢင်ႇဝႆႉ လွင်ႈယၢပ်ႇၽိုတ်ႇၵူၼ်းမိူင်း ၸိူဝ်းယိပ်းမၢႆၾၢင် ဢၼ်သိုၵ်းတဢၢင်း TNLA ႁဵတ်းပၼ် ဝႃႈၼႆၶႃႈဢေႃႈ။ ဢေႃႈၶႃႈ လၢႆလၢႆၸႄႈဝဵင်း ၼႂ်းၸိုင်ႈတႆးပွတ်းႁွင်ႇ ဢၼ်ၸုမ်းသိုၵ်းတဢၢင်း TNLA ၶဝ်ၵုမ်းၵမ်လႆႈၼၼ်ႉ တေႃႇထိုင်ယၢမ်းလဵဝ် ဢၼ်ပဵၼ်ၾၢႆႇဢုပ်ႉပိူင်ႇသိုၵ်းတဢၢင်း TNLA ယင်းတိုၵ်ႉသိုပ်ႇတဵၵ်းၸႂ်ႉၵူၼ်းမိူင်း ႁဵတ်းမၢႆၾၢင်လွႆ မၢတ်ႈပုင်ႇတိၼ်ႇ ဢမ်ႇထၢတ်ႇဢမ်ႇဝႆႉလႄႈ ၵူၼ်းမိူင်းမၢင်ၸိူဝ်း ထူပ်းတၢင်းယၢပ်ႇၽိုတ်ႇ ယွၼ်ႉမၼ်းၵေႃႈ မီးတင်းၼမ်ၼႆယဝ်ႉ။ မိူၼ်ၼင်ႇၼႂ်းထုင်ႉဝၢၼ်ႈၸၢမ်မိူင်းမူႉ ၸႄႈဝဵင်းၼမ်ႉတူႈၼၼ်ႉ တႄႇၸဵမ်မိူဝ်ႈႁူဝ်လိူၼ်ဢေႃးၵတ်ႉ 2025 မႃးၼၼ်ႉ ၽၢႆႇဢုပ်ႉပိူင်ႇလႄႈ လဝၵ ဢၼ်ယူႇတႂ်ႈသိုၵ်းလွႆ TNLA ၼၼ်ႉ တဵၵ်းၸႂ်ႉၵူၼ်းမိူင်း ႁဵတ်းမၢႆၾၢင်လွႆၶဝ် ၵူၼ်းလင်ႁိူၼ်း ၵူႈလင်ႁိူၼ်းၼႆလႄႈ တေႃႇထိုင်ယၢမ်းလဵဝ်ၼႆႉ ၵူၼ်းမိူင်းၸိူဝ်းပႆႇမီးမၢႆၾၢင်ၶဝ်ၼၼ်ႉၵေႃႈ ယင်းတိုၵ်ႉၺႃးတဵၵ်းႁႂ်ႈႁဵတ်းယူႇၼႆယဝ်ႉ။ ၵူၼ်းမိူင်းၼမ်ႉတူႈၵေႃႉၼိုင်ႈ ဢုပ်ႇလၢတ်ႈၼႄ သိုဝ်ႇၶၢဝ်ႇတႆးလွတ်ႈလႅဝ်းဝႃႈ လွင်ႈသိုၵ်းလွႆ TNLA ၶဝ်တဵၵ်းၸႂ်ႉႁႂ်ႈႁဵတ်းမၢႆၾၢင်လွႆၼၼ်ႉ တိုၵ်ႉမီးယူႇတေႃႇမိူဝ်ႈလဵဝ်ဢေႃႈ။ တီႈထုင်ႉဝၢၼ်ႈၸၢမ်မိူင်းမူႉၼႆႉ ၶဝ်တိုၵ်ႉတဵၵ်းၸႂ်ႉႁဵတ်းယူႇၶႃႈ။ ဢမ်ႇၶႂ်ႈႁဵတ်းၵေႃႈ ၵႃႈလႆႈႁဵတ်းယဝ်ႉ ပေႃးဢမ်ႇမီးမၢႆၾၢင်ၶဝ်သေ သမ်ႉၵႂႃႇၺႃးၵိၵ်ႉလၢၼ်ႇသိုၵ်းလွႆ TNLA ၶဝ်ၸိုင် ၶဝ်ၸႅတ်ႈထၢမ်ဢေႃႈ။ ပေႃးဢမ်ႇမီးမၢႆၾၢင်ၵေႃႈ ၺႃးၶဝ်ပၼ်တၢမ်ႇ မၢင်ၸိူဝ်းလႆႈသဵင်ႈငိုၼ်း ႁူဝ်မိုၼ်ႇႁူဝ်သႅၼ်ၵေႃႈမီးဢေႃႈ။ ယၢပ်ႇၽိုတ်ႇၼႃႇၶႃႈ ၵမ်းၼႆႉ ပေႃးယိပ်းမၢႆၾၢင် ဢၼ်သိုၵ်းလွႆၶဝ်ႁဵတ်းပၼ်ၼၼ်ႉ သမ်ႉသင်ဝႃႈ ဢွၵ်ႇၶၢဝ်းတၢင်းၵႆသေ ၵႂႃႇၺႃးၵိၵ်ႉလၢၼ်ႇသိုၵ်းမၢၼ်ႈၸိုင် သမ်ႉၺႃးသိုၵ်းမၢၼ်ႈ ပေႃႉထုပ်ႉၸႅတ်ႈထၢမ် ယွၼ်ႉယိပ်းမၢႆၾၢင်လွႆ ၸိူင်ႉႁိုဝ်ၵေႃႈ ၵူၼ်းမိူင်းႁဝ်းတႄႉ ၺႃးၵိၼ်ၶီႈသူမ်ႈမၼ်းၸွမ်းယဝ်ႉ လၢတ်ႈၼႄၼင်ႇၼႆ။ ဢေႃႈၶႃႈ သိုပ်ႇလၢတ်ႈၼႄဝႃႈ ဢၼ်ယၢပ်ႇၽိုတ်ႇ ယွၼ်ႉသိုၵ်းလွႆ တဵၵ်းၸႂ်ႉႁဵတ်းမၢႆၾၢင်ၶဝ်ၼႆႉ ဢမ်ႇၵွမ်ႉၵႃႈပီႈၼွင်ႉတႆးၵူၺ်း ၸၢဝ်းလွႆၶဝ်ၵေႃႈၺႃးဢေႃႈ။ လိူဝ်ၼၼ်ႉ မၢင်တီႈၵေႃႈ ပႆႇၺႃးၶဝ်ႁၢမ်ႈဝႃႈ ယႃႇႁႂ်ႈၵူၼ်းမိူင်းၵမ်ႉထႅမ်သိုၵ်းတႆး SSPP ၼႆဢေႃႈ။ ထုင်ႉဝၢၼ်ႈၸၢမ်မိူင်းမူႉ ၼမ်ႉတူႈၼႆႉ လိူဝ်သေမီးသိုၵ်းလွႆ TNLA ယဝ်ႉ ၽၢႆႇသိုၵ်းတႆး SSPP ၵေႃႈ ၶွၼ်ႈၽွတ်ႈပဵၼ်ၸႄႈဝဵင်းမၢႆ 18 သေ ၸဝ်ႈၸႄႈဝဵင်းပဵၼ်ၸဝ်ႈၸႃႇလိင်ႇ လၢတ်ႈၼင်ႇၼႆ။ ၼႂ်းၸိုင်ႈတႆးပွတ်းႁွင်ႇ ဢၼ်သိုၵ်းလွႆ TNLA ၶဝ်ၵုမ်းၵမ်ၼၼ်ႉ ဝၢႆးသေၸုမ်းသိုၵ်းမၢၼ်ႈ တိုၵ်းဢဝ်လႆႈၶိုၼ်းဝဵင်းၼွင်ၶဵဝ်ယဝ်ႉ ယၢမ်းလဵဝ် သိုၵ်းမၢၼ်ႈသိုပ်ႇလိုပ်ႈတိုၵ်းသိုၵ်းလွႆ TNLA ၼႂ်းၸႄႈဝဵင်းၵျွၵ်ႉမႄး ၽၢႆႇသိုၵ်းမၢၼ်ႈယိုတ်းၵုမ်းၵမ်လႆႈထုင်ႉဢိူင်ႇၼွင်ပိင် ၸိူဝ်းၼႆႉလႄႈ ၵူၼ်းမိူင်းၸိူဝ်းဢမ်ႇမီးတၢင်းၽိတ်းသင်ၼၼ်ႉ လႆႈဢွၼ်ၵၼ်ပၢႆႈၽေးသိုၵ်း။ မၢင်ၸိူဝ်းလႆႈမၢတ်ႇၸဵပ်း လူႉတၢႆယွၼ်ႉပၢင်တိုၵ်းၵေႃႈမီး။ လိူဝ်ၼၼ်ႉၵေႃႈ ဢမ်ႇၵႃး ႁိူၼ်းယေး ဝတ်ႉဝႃး ၽႃသိူဝ်ႇ ႁူင်းႁဵၼ်း ၸိူဝ်းၼႆႉ လူႉၵွႆၸွမ်းတင်းၼမ်။ တေႃႈၼင်ႇ ၶူဝ်ၵိုတ်ႈ တီႈၵိုၵ်းပိုၼ်းမိူင်းတႆးၼၼ်ႉၵေႃႈ လႆႈထုၵ်ႇပွႆႇမၢၵ်ႇယႃႉၵွႆ ယွၼ်ႉၵႄႈၵၢင်ပၢင်တိုၵ်း သိုၵ်းမၢၼ်ႈတင်းသိုၵ်းတဢၢင်း TNLA ၼႆယဝ်ႉ။ ဢေႃႈၶႃႈ ၶၢဝ်ႇႁူဝ်ၼႆႉၵေႃႈ တႆးလွတ်ႈလႅဝ်း တႅမ်ႈတၢင်ႇဝႆႉ မီးၼင်ႇၼႆၶႃႈဢေႃႈ။ ဢေႃႈၶႃႈ ယိၼ်းၸူမ်း ၽူႈထွမ်ႇငိၼ်းလႄႈ ၽူႈပၼ်ဢဵၼ်ပၼ်ႁႅင်း ၼႂ်းၶွင်ႇၶၢဝ်ႇတႆး ဝႃႇသၼႃႇၶဝ် တင်းမူတ်းတင်းသဵင်ႈယူႇၶႃႈဢေႃႈ။ ယွၼ်းသူးႁႂ်ႈယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇၵၼ် ၵူႈၵေႃႉၵူႈၵူၼ်းသေၵမ်းၶႃႈ။ မႂ်ႇသုင်ၶႃႈ။